ၵူၼ်းဝၢၼ်ႈတႆး ၸႄႈဝဵင်းၼမ်ႉသၼ်ႇ ၺႃးၵဵပ်းႁဵတ်းသိုၵ်းလွႆ TNLA လႄႈ ဢွၼ်ၵၼ်ဢွၵ်ႇပၢႆႈ။ တီႈၸႄႈဝဵင်းၼမ်ႉသၼ်ႇ ၸႄႈတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇၼၼ်ႉ တပ်ႉသိုၵ်းလွႆ TNLA ႁွမ်ဢဵၼ်ႁႅင်းသိုၵ်း ၵဵပ်းပႃးတင်းဝၢၼ်ႈတႆး ႁိူၼ်းတႆးလႄႈ ၵူၼ်းဝၢၼ်ႈၶဝ် ဢွၼ်ၵၼ်ဢွၵ်ႇပၢႆႈၵႂႃႇယူႇတၢင်ႇတီႈတၢင်ႇလႅၼ်ၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ၵူႈပွၵ်ႈၼႆႉ ၶဝ်တေၵဵပ်းၼႂ်းၵူၼ်းလွႆတဢၢင်းၶဝ်ၼင်ႇၵၼ်လႄႈ ၸိူဝ်းပဵၼ်လုၵ်ႈၶိူင်ႈဢၼ်ၸပ်းလွႆၵူၺ်း။ ပွၵ်ႈၼႆႉတႄႉ ဢမ်ႇလႆႈယဝ်ႉ ၵဵပ်းပႃးတင်းႁိူၼ်းတႆး ဢမ်ႇၵႂႃႇဢမ်ႇလႆႈ ယီႈႁိူၼ်းယီႈၵေႃႉ ၸိူဝ်းဢမ်ႇၶႂ်ႈၵႂႃႇႁဵတ်းသိုၵ်းလွႆ ဢွၼ်ၵၼ်ဢွၵ်ႇပၢႆႈၵႂႃႇယူႇတၢင်ႇတီႈတၢင်ႇတၢင်းၼႆယဝ်ႉ။ ဢၼ်ၺႃးၶဝ်သႂ်ႇၸိုဝ်ႈၵူၼ်း တေလႆႈၵႂႃႇႁဵတ်းသိုၵ်းလွၼ်ႉၼၼ်ႉ ၸွမ်းၼင်ႇဢၼ်လႆႈႁူႉၸွမ်းၼႆႉ ပဵၼ်ဝၢၼ်ႈလၢႆးပၢႆး ဝၢၼ်ႈၵွႆႁၢႆလႄႈ ဝၢၼ်ႈတႆးၸီး ၸိူဝ်းၼႆႉ။ မိူဝ်ႈပူၼ်ႉမႃး 2-3 လိူၼ်ၼၼ်ႉ ၶဝ်မႃးၵဵပ်းပွၵ်ႈၼိုင်ႈ ၵူၼ်းဝၢၼ်ႈၶဝ် ယွၼ်းႁႂ်ႈၵူၼ်းလူင်ၼႂ်းဝၢၼ်ႈၵႂႃႇလၢတ်ႈပၼ် ၵူၼ်းလူင်ၶဝ်လၢတ်ႈပၼ်လႄႈ ၶဝ်ပွႆႇပၼ်ၶိုၼ်းယူႇ။ ၼႂ်းဝူင်ႈဝၢင်းၼႆႉသမ်ႉ မႃးၵဵပ်းထႅင်ႈဢေႃႈ။ ပွၵ်ႈၼႆႉတႄႉ ထဵင်ၵေႃႈဢမ်ႇလႆႈ ဢမ်ႇဝႃႈတႆး ဢမ်ႇဝႃႈလွႆ ဢမ်ႇဝႃႈမၢၼ်ႈ ၶဝ်ဢဝ်မူတ်းယဝ်ႉ။ ၵူၼ်းဝၢၼ်ႈၶဝ်ၵေႃႈ ပၢႆႈၵႂႃႇယူႇတၢင်ႇတီႈဢေႃႈ။ မီးၵူၼ်းဝၢၼ်ႈဢိတ်းဢွတ်းၵူၺ်း ၶဝ်သေလၢႆသူၼ်ၼဵင်ႈ ၶူဝ်းႁိူၼ်းၶူဝ်းယေးလႄႈ ဢမ်ႇပၢႆႈ ၵႃႈလႆႈသူင်ႇလုၵ်ႈၸၢႆးၶဝ်ၵႂႃႇၸွမ်း။ ၵူၼ်းပိုၼ်ႉတီႈသိုပ်ႇလၢတ်ႈဝႃႈ ဝၢၼ်ႈလၢႆးပၢႆးၼၼ်ႉ လင်ႁိူၼ်းမီးယူႇ 50 ပၢႆ တေႃႈလဵဝ်ပၢႆႈၵႂႃႇယဝ်ႉ 25 လင်။ ငိၼ်းဝႃႈ ပၢႆႈၵႂႃႇယူႇတီႈတၢင်းမိူင်းမၢၼ်ႈ ၸိူဝ်းၵိုတ်းၵေႃႈ ဢၢပ်ႈတေပၢႆႈထႅင်ႈယူႇ။ ဢၼ်ၶဝ်ၵဵပ်းႁႅင်းၼႆႉ ယၢမ်းလဵဝ်ၼႆႉ ငိၼ်းၶၢဝ်ႇဝႃႈ တီႈပၢင်တိုၵ်း ၸႄႈဝဵင်းၼွင်ၶဵဝ်ၼၼ်ႉ ၽၢႆႇသိုၵ်းလွႆ လူႉသုမ်းၼမ်ၼမ် ၵွပ်ႈၼၼ် ၶဝ်လူဝ်ႇထႅမ်ႁႅင်းသိုၵ်းလႄႈ ၸင်ႇၵဵပ်းတီႈလၢႆၸၢဝ်းၶိူဝ်းၼႆယဝ်ႉ။ TNLA တႅမ်ႈလိၵ်ႈၸူး SSPP ႁႂ်ႈၵႄႈလိတ်ႈပၼ်ႁႃ လွင်ႈလၼ်ႇၵွင်ႈတေႃႇၵၼ်။ မိူဝ်ႈဝၼ်းထီႉ 23 ပူၼ်ႉမႃးၼၼ်ႉ တပ်ႉသိုၵ်းတဢၢင်း TNLA ဢဝ်ႁႅင်းသိုၵ်းသေ တဵၵ်းႁႂ်ႈသိုၵ်းတႆး SSPP ၶၢႆႉတပ်ႉဢွၵ်ႇ ၼႂ်းၸႄႈဝဵင်းမိူင်းမိတ်ႈ ထိုင်တီႈ SSPP လႆႈလၼ်ႇၵွင်ႈပၼ်ၽၢင်ႉၶဝ်ၵႂႃႇဝႃႈၼႆ။ ဢိင်ၼိူဝ်လွင်ႈၼႆႉ ထိုင်မႃးဝၼ်းထီႉ 24 3 လိူၼ် ပီ 2025 ၼႆႉ ယူႇတီႈတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႆႈတႅမ်ႈလိၵ်ႈၸူး တပ်ႉသိုၵ်းၸိုင်ႈတႆး SSPP သေ ႁႂ်ႈမႃးၵႄႈလိတ်ႈပၼ်ႁႃ လွင်ႈလၼ်ႇၵွင်ႈတေႃႇတပ်ႉသိုၵ်းၶဝ် တီႈဝၢၼ်ႈၽၢႆၵဝ်ႇ ၼႂ်းၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇၼၼ်ႉဝႃႈၼႆ။ ၼႂ်းလိၵ်ႈ TNLA ပွင်ႇၸူး SSPP ၼၼ်ႉ တႅမ်ႈဝႆႉဝႃႈ ၵဵဝ်ႇလူၺ်ႈလွင်ႈလၼ်ႇၵွင်ႈၸူးၵၼ်ၼႆႉ သင်ဝႃႈပဵၼ်ၸုမ်းဢူၺ်းလီၵၼ် မီးၵုင်ႇသိုၵ်းၶႃႈတႄႉယူႇၸိုင် ႁႂ်ႈမႃးၵႄႈလိတ်ႈပၼ်ႁႃလွင်ႈၼႆႉသေၵမ်းဝႃႈၼႆ။ ၽူႈတူင်ႉၼိုင်ၵၢၼ်သိုၵ်း ၼႂ်းပိုၼ်ႉတီႈမိူင်းမိတ်ႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ၽၢႆႇႁဝ်းၶႃႈယိုဝ်းၵွင်ႈလွၵ်ႇသေ ၽၢႆႇၶဝ်ၶိုၼ်းသုတ်ႉထွႆဢွၵ်ႇၵႂႃႇ တေႃႇထိုင်ယၢမ်းလဵဝ်ယဝ်ႉ ယူႇတီႈသိုၵ်းတဢၢင်းၸၼ်ႉပႃႈတႂ်ႈၶဝ် ယွၼ်းဢုပ်ႇႁဝ်းတီႈၽူႈမီးပုၼ်ႈၽွၼ်း ၼႂ်းၼႃႈတီႈပုၼ်ႉယူႇ။ ႁဝ်းၶႃႈဢမ်ႇပၼ်သုၼ်ႇလႆႈၶႂၢင်ႉဢုပ်ႇသင်။ ယၢမ်းလဵဝ်တႄႉ ၽၢႆႇႁဝ်းၶႃႈဢဝ်တီႈယူႇပေႉပုၼ်ႈဝႆႉ ယူႇတၢင်းပွတ်းတွၼ်ႈပုၼ်ႉဝႃႈၼႆ။ ယၢမ်းလဵဝ် သိုၵ်းတဢၢင်း TNLA တႄႉ လႆႈထွႆဢွၵ်ႇၼႂ်းပိုၼ်ႉတီႈ ဢၼ်ၸမ်သိုၵ်းတႆး SSPP ၼၼ်ႉဝႆႉယူႇဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ၵပ်းသိုပ်ႇၸူးၽူႈၶၢၼ်ပၢၵ်ႇ SSPP တင်း TNLA ၵေႃႈဢမ်ႇလႆႈ။ ၼႂ်းလိၵ်ႈ TNLA ပွင်ႇၸူး SSPP ၼၼ်ႉ ပၼ်ၽၢင်ႉထိုင်ဝႃႈ ၵဵဝ်ႇလူၺ်ႈလွင်ႈလၼ်ႇၵွင်ႈၸူးၵၼ်ၼႆသေ သင်ဝႃႈ SSPP ဢမ်ႇမႃးၵႄႈလိတ်ႈပၼ်ႁႃၼႆၸိုင် သင်ပဵၼ်မႃးပၼ်ႁႃထႅင်ႈ ယူႇတီႈ SSPP တေလႆႈႁပ်ႉဢဝ်ပုၼ်ႈၽွၼ်းၼႆယဝ်ႉ။ သိုၵ်းတဢၢင်း TNLA ၼႆႉ ၵႆႉပဵၼ်ပၼ်ႁႃလွင်ႈႁိမ်ၼႃႈတီႈၵၼ်တင်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ၼႂ်းမိူင်းတႆးပွတ်းႁွင်ႇ လၢႆလၢႆပွၵ်ႈယဝ်ႉ။ မိူဝ်ႈပူၼ်ႉမႃး ဝၼ်းထီႉ 13 လိူၼ်ၸူႇလၢႆႇ ပီ 2024 ၼၼ်ႉၵေႃႈ သိုၵ်းတဢၢင်း TNLA တင်း ပႃႇတီႇမႂ်ႇသုင်ၸိုင်ႈတႆး SSPP ပဵၼ်ပၼ်ႁႃၵၼ်ႁၢဝ်ႈႁႅင်းသေ ထိုင်တီႈတပ်ႉသိုၵ်းဝႃႉ UWSA ႁူဝ်ပဝ်ႈၶေႃႇမတီႇၵၢၼ်ဢုပ်ႇဢူဝ်းလွင်ႈငမ်းယဵၼ် ၸၼ်ႉၸိုင်ႈမိူင်းႁူမ်ႈတုမ် FPNCC ပေႃးလႆႈယူႇၵႄႈၵၢင် ၸတ်းပၢင်ဢုပ်ႇဢူဝ်းငူပ်ႉငီႉၵၼ်မႃးၼႆယဝ်ႉ။ ၼႂ်းၶေႃႇမတီႇၵၢၼ်ဢုပ်ႇဢူဝ်းလွင်ႈငမ်းယဵၼ် ၸၼ်ႉမိူင်းႁူမ်ႈတုမ် FPNCC ၼႆႉ ၸိူဝ်းပဵၼ်တပ်ႉသိုၵ်းဝႃႉ UWSA ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA တပ်ႉသိုၵ်းမိူင်းလႃး NDAA ESS တပ်ႉသိုၵ်းၵူဝ်းၵၢင်ႉ MNDAA တင်း တပ်ႉသိုၵ်းရၶႅင်ႇ AA ၶဝ် ႁူမ်ႈပဵၼ်လုၵ်ႈၸုမ်းဝႆႉၼႆယဝ်ႉ။